ၶၢဝ်ႇ လုၵ်ႈတပ်ႉပႃႈတဝ်ႈ တပ်ႉသိုၵ်း SSPP ယိုဝ်းၵူၼ်းမိူင်းထုင်ႉမၢဝ်း ထိုင်တီႈၶႃႁၵ်းၵႂႃႇၽၢႆႇၼိုင်ႈ။ ၽူႈၸၢႆးတီႈၼႂ်းဢိူင်ႇ 19 ဝၢၼ်ႈၵေႃႉၼိုင်ႈ လႆႈထုၵ်ႇလုၵ်ႈတပ်ႉပႃႈတဝ်ႈ တပ်ႉသိုၵ်း SSPP/SSA ၵၢဝ်ႇၼႄဝႃႈ မၼ်းၸၢႆးဢမ်ႇၵႂႃႇၶဝ်ႈႁူမ်ႈၸွမ်းပၢင်ၵႅဝ် ႁပ်ႉတွၼ်ႈၵူၼ်းသိုၵ်းမၢဝ်ႇၼႆလႄႈ ဢဝ်ၵွင်ႈယိုဝ်းသႂ်ႇမၼ်းၸၢႆး ဢမ်ႇထိုင်တၢႆသေတႃႉ ၵူၺ်းၵႃႈ ၶႃၽၢႆႇၼိုင်ႈလႆႈႁၵ်းၵႂႃႇလႄႈ ထိုင်တီႈလႆႈတတ်းပႅတ်ႈၶႃမၼ်းၸၢႆးၽၢႆႇၼိုင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ၶၢဝ်ႇပိုၼ်ႉတီႈၶဝ် လၢတ်ႈၼႄဝႃႈ မိူဝ်ႈပူၼ်ႉမႃး ဝၼ်းထီႉ 27 လိူၼ်ၸုၼ်ႇ ပီ 2025 ယၢမ်းဝၢႆးဝၼ်း မွၵ်ႈ 2 မူင်း 20 မိၼိတ်ႉၼၼ်ႉ မီးၵူၼ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ဢၼ်တူင်ႉၼိုင်ဝႆႉယူႇ ၼႂ်းထုင်ႉမၢဝ်းၼႆႉ ၸိုဝ်ႈမၼ်းႁွင်ႉ ဢၢႆႈတၼ်းၵျေႃႇ ပဵၼ်ၸၼ်ႉႁူဝ်မူႇ ယူႇဝၢၼ်ႈၼွင်မူၼ်းၼိူဝ် ဢိူင်ႇ 19 ဝၢၼ်ႈ ဢွၼ်ႁူဝ်ၵူၼ်းသိုၵ်းမၼ်း မႃးယိုဝ်းၸၢႆးယီႈလႅင်ႇ ဢႃႇယု 30 ပၢႆ ဢၼ်ယူႇတီႈႁိူၼ်းမၼ်း ဝၢၼ်ႈၼွင်ႁဵၼ် ဢိူင်ႇ 19 ဝၢၼ်ႈ ၸႄႈဝဵင်းမူႇၸေႊ ထိုင်ႁိူၼ်းမၼ်းၶႃႈဢေႃႈ ဝႃႈၼႆ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ယွၼ်ႉၶဝ်ယိုဝ်းလႄႈ ၸၢႆးယီႈလႅင်ႇၼႆႉ လုပ်ႇၶႃၽၢႆႇသၢႆႉမၼ်း လႆႈႁၵ်းၵႂႃႇသေ လႆႈတတ်းပႅတ်ႈၶႃမၼ်းၶွၼ်ၼိုင်ႈဢေႃႈ။ ၵူၼ်းၼႂ်းၼႃႈႁိူၼ်းမၼ်းၸၢႆး ဢဝ်မၼ်းၸၢႆးၵႂႃႇယူတ်းယႃတီႈႁူင်းယႃမိူင်းၶႄႇဢေႃႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၸၢႆးလႅင်ႇ ထုၵ်ႇၺႃးၵူၼ်းသိုၵ်း SSPP ၶဝ်မႃးယိုဝ်းမၼ်းၸၢႆးၼႆႉ တေႃႇထိုင်ယၢမ်းလဵဝ်ၼႆႉၵေႃႈ ၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶဝ် ဢမ်ႇပႆႇမႃးၵႄႈၶႆလႄႈ ဢၼ်ၵႃႈယွတ်ႈတႅၼ်းပၼ်သင်ၶႃႈ။ ယဝ်ႉၵေႃႈ လွင်ႈၼႆႉ ၶဝ်ယင်းပႆႇလၢတ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈဝႃႈ ယႃႇပေပၼ်ၶၢဝ်ႇလွင်ႈၼႆႉဢွၵ်ႇ ဝႃႈၼႆထႅင်ႈလူးၵွၼ်ႇၼႆယဝ်ႉ။ လႆႈႁူႉဝႃႈ တီႈပၢင်ႁပ်ႉတွၼ်ႈၵူၼ်းသိုၵ်းမၢဝ်ႇ SSPP ၼႃႈတီႈထုင်ႉမၢဝ်း ဢၼ်ၸတ်းႁဵတ်းမိူဝ်ႈၼႂ်းဝၼ်းထီႉ 18 လိူၼ်ၸုၼ်ႇၼၼ်ႉ ၸၢႆးယီႈလႅင်ႇ ဢမ်ႇၵႂႃႇၶိုၼ်ႈႁွတ်ႈၶဝ်ႈပႃးၸွမ်းလႄႈ ၾၢႆႇ SSPP ၸင်ႇမႃးယိုဝ်းမၼ်းၸၢႆး ထိုင်တီႈႁိူၼ်းမၼ်း လႆႈႁူႉၼင်ႇၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငရႅင်းႁုၼ်ႈမၢဝ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။